မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ တေလၢတ်ႈလွင်ႈမၢႆၽူင်း မီးၵူၼ်းတူၺ်းပဵၼ်မိုၼ်ႇသွင်မိုၼ်ႇၼႃႇ။ ပေႃးဝႃႈ မိူဝ်ႈဝႃးလၢတ်ႈလူင်းၵႂႃႇၼႂ်းတိၵ်ႉတွၵ်ႉ ၼႂ်းတိၵ်ႉတွၵ်ႉၼႃႇ မီးၵူၼ်းတူၺ်းပဵၼ်မိုၼ်ႇသွင်မိုၼ်ႇ။ ၶႃႈၵေႃႈဝူၼ်ႉဝႃႈ ပီႈၼွင်ႉၸိူဝ်းဢၼ်တူၺ်းၾဵတ်ႉပုၵ်ႉယူႇ သူၼ်ၸႂ်ယူႇ ၶႂ်ႈထွမ်ႇ မိူဝ်ႈၼႆႉ ၶႃႈၵေႃႈတေမႃးလၢတ်ႈပၼ် လွင်ႈ ဢၼ်လၢတ်ႈမိူဝ်ႈဝႃးၼၼ်ႉၶႃႈ။ မိူဝ်ႈဝႃးၼႆႉ ၶႃႈတႅမ်ႈလူင်းၵႂႃႇၼႆႉ ဢၼ်မီးၵူၼ်းတူၺ်းၼမ်လိူဝ်ပိူၼ်ႈ 20,000 ပၢႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တူဝ်ၼပ်ႉ 878 828 8789 87895 82895 ဢၼ်ၶႃႈတႅမ်ႈလူင်းၵႂႃႇတႄႉ မီးၵႃႈၼႆႉၵူၺ်း။ ပီႈၼွင်ႉမႃးတူၺ်း ပီႈၼွင်ႉၶဝ်တူၺ်းၼႆႉ မီး 20,000 ပၢႆ။ ပေႃးၸိူင်ႉၼၼ်ၵေႃႈ ပွင်ႇဝႃႈ ၵူၼ်းပႃးၸႂ်ၼမ်တႄႉတႄႉ။ ပေႃးဝႃႈမီးပေႃႈမႄႈပီႈၼွင်ႉပႃးၸႂ် ၶႂ်ႈထွမ်ႇၶႂ်ႈငိၼ်းၸိူင်ႉၼႆၵေႃႈ ၶႃႈႁဝ်းၶုၵ်းၸႂ်လႆႈ ၸိူဝ်းဢၼ်ယူႇၼႂ်းၾဵတ်ႉပုၵ်ႉ။ ၾဵတ်ႉပုၵ်ႉၼႆႉပဵၼ်ဢၼ်တႆးၵေႃႉၵဝ်ႇ၊ တိၵ်ႉတွၵ်ႉၼႆႉပဵၼ်တႆးၵေႃႉမႂ်ႇ။ မၼ်းမႃးမႂ်ႇၶႃႈ တိၵ်ႉတွၵ်ႉၼႆႉ။ မၼ်းလႆႈလၢတ်ႈပွတ်းပွတ်း ယဝ်ႉၵေႃႈ ထွမ်ႇၵေႃႈၸဵဝ်းယဝ်ႉ လႄႈ ၵူၼ်းတူၺ်းၵေႃႈတၼ်းၸႂ် ၵူၼ်းတူၺ်းၵေႃႈၼမ်။ မိူဝ်ႈလဵဝ်ၼႆႉ ၾဵတ်ႉပုၵ်ႉႁႄႉတင်းတိၵ်ႉတွၵ်ႉၼႆႉ ၶဝ်ၶေႉၶဵင်ႇၵၼ် ပဵၼ်ပၢႆးမၢၵ်ႈမီးသွင်ဢၼ်ဝႆႉ။ မိူဝ်ႈလဵဝ်ၼႆႉ တိၵ်ႉတွၵ်ႉ မၢၵ်ႈမီးလိူဝ်မၼ်းၼႃႇၶႃႈ၊ မၢၵ်ႈမီးလိူဝ်မၼ်းၼႃႇ။ ပေႃးၸိူင်ႉၼၼ်ၵေႃႈ ၵူၼ်းၼႆႉၵႂႃႇၼႂ်းတိၵ်ႉတွၵ်ႉၼႆႉၼမ်ၼႃႇ။ ၶႃႈႁဝ်းၶုၵ်းၸႂ်လႆႈၶိုၼ်း တႆးၵေႃႉၵဝ်ႇ ဢၼ်ယူႇၼႂ်းၾဵတ်ႉပုၵ်ႉ မီး 5,000 ၵေႃႉၼႃႇ။ ၵူၼ်းတူၺ်းဢၼ်တိတ်းတၢမ်းၶႃႈၼႆႉ မီး 30,000 ပၢႆ။ ၶႃႈၶုၵ်းၸႂ်လႆႈၶႃႈ ၶႃႈၶိုၼ်းမႃးလၢတ်ႈ။ မိူဝ်ႈၼႆႉတေပဵၼ်တူဝ်ၼပ်ႉ ဢၼ်ပီႈၼွင်ႉပႃးၸႂ် ဢၼ်ပီႈၼွင်ႉသူၼ်ၸႂ် ၶႃႈတေၶိုၼ်းလၢတ်ႈတီႈၼႆႈ။ ပေႃးဝႃႈ ပေႃးၽႂ်ၸႂ်ႉ မီးငိုၼ်းၼမ်တႄႉတႄႉၶႃႈ၊ မီးငိုၼ်းၼမ်တႄႉတႄႉ။ ၵူၺ်းၵႃႈ ၸႂ်ႉမၢႆၽူင်းၼႆႉ လူဝ်ႇလႆႈမီးဢႃႇယု ၵၢၼ်ၸႂ်ႉငၢၼ်း 6 လိူၼ်ၶႃႈၼႃႇ။ ပေႃး 6 လိူၼ်ၼႆႉ တွင်ႈၵႆႉႁၼ်ဢၵျူဝ်းၶႃႈ။ မၢင်ၵေႃႉၵေႃႈ 1 ပီၼႃႇ၊ တီႈၵေႇသုတ်းမၼ်း 6 လိူၼ်ၼႃႇ ႁၼ်ဢၵျူဝ်း။ ယဝ်ႉၵေႃႈ မၢင်ၵေႃႉၵေႃႈ 1 ပီ ၸင်ႇၵွႆႈႁၼ်ဢၵျူဝ်း။ ဢမ်ႇၸႂ်ႈဝႃႈ သိုဝ်ႉမိူဝ်ႈၼႆႉ မိူဝ်ႈၽုၵ်ႈႁၼ်ဢၵျူဝ်းၼႆႉ ဢမ်ႇၸႂ်ႈ။ လႆႈၸႂ်ႉၶၢဝ်းယၢမ်း မိူၼ်ၼင်ႇႁဝ်းၽုၵ်ႇတူၼ်ႈမႆႉ လႆႈၽုၵ်ႇၸိူဝ်ႉမၼ်းႁေ ဢွၵ်ႇ ႁႂ်ႈပေႃးဢွၵ်ႇတူၼ်ႈ ဢွၵ်ႇ လမ်းမႃးၼႆႉ လႆႈၸႂ်ႉၶၢဝ်းယၢမ်းဢႃႈ။ ပေႃးႁဝ်းဢဝ်ၸိူဝ်ႉၽၼ်းၵႂႃႇၽုၵ်ႇတီႈလိၼ် မၼ်းတေငွၵ်ႈဢွၵ်ႇမႃး ယဝ်ႉၵေႃႈ ပႂ်ႉႁႂ်ႈဢဝ်ၼမ်ႉတွင်ပၼ်မၼ်း ႁႂ်ႈယႂ်ႇဝႆးဝႆး ၶၢဝ်းတၢင်း 3 ပီ ၸင်ႇၵွႆႈလႆႈၵိၼ်မၢၵ်ႇ မၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇဢူဝ်း မၢၵ်ႇဢိုၼ်ႇ မၢၵ်ႇၽႃႈ မၢၵ်ႇမႆႉ မၢၵ်ႇတွၵ်ႇၼႆႉ 3 ပီ ၸင်ႇၵွႆႈလႆႈၵိၼ်မၢၵ်ႇ။ ၵမ်းၼႆႉ သူၸဝ်ႈၸႂ်ႉမၢႆၽူင်းၼႆႉၵေႃႈ တီႈၵေႇသုတ်းမၼ်း 6 လိူၼ် ၸင်ႇၵွႆႈႁၼ်ဢၵျူဝ်း။ ၵမ်းၼႆႉ မၢင်ၵေႃႉၼႆႉ မၼ်းဢမ်ႇပေႃးတၼ်းဝႆႈၽြႃးၶႃႈ။ ပေႃးဢမ်ႇတၼ်းဝႆႈၽြႃးၼႆၵေႃႈ ၼၢၼ်းႁၼ်ဢၵျူဝ်း။ လႆႈၸႂ်ႉၶၢဝ်းယၢမ်း 1 ပီ ပေႃး 1 ပီ ၸင်ႇၵွႆႈႁၼ်ဢၵျူဝ်းၶႃႈ။ ၵူၺ်းၵႃႈ ပေႃးတင်ႈတႄႇ 1 ပီၵႂႃႇတၢင်းၼႃႈတႄႉ လႆႈၸၢမ်ႇဢၵျူဝ်းမၼ်းၵႂႃႇ တေႃႇၸူဝ်ႈတေႃႇပၢၼ်ၶႃႈ။ ပေႃးဝႃႈဢမ်ႇလႅၵ်ႈ ပေႃးဝႃႈၸႂ်ႉဢၼ်ၼၼ်ႉဢဝ်တိၵ်းတိၵ်းတႄႉ မၼ်းၵေႃႈလီၵႂႃႇတိၵ်းတိၵ်းၶႃႈ။ တင်ႈတႄႇပီၼိုင်ႈၵႂႃႇ ပီထီႉၼိုင်ႈၵႂႃႇတၢင်းၼႃႈ 2 ပီ 3 ပီ 3 ပီ 6 ပီၵႂႃႇတႄႉ ဢူဝ်ႈ ဢၵျူဝ်းလႆႈတဵမ်တဵမ်ဢေႃႈၶႃႈ။ ၽွၼ်းလီမၼ်းလႆႈတဵမ်တဵမ်ဢေႃႈၶႃႈ။ ၼင်ႇႁိုဝ်လႄႈ ပေႃႈမႄႈပီႈၼွင်ႉၶဝ် တေပဵၼ်ၵူၼ်းမီးငိုၼ်းၼမ် ၼင်ႇႁိုဝ်တေမီးငိုၼ်းၼမ်ၶႃႈၼႃႈ ၶႃႈတေမႃးပၼ်ထႅင်ႈၼႂ်းၾဵတ်ႉပုၵ်ႉမိူဝ်ႈၼႆႉ 878 878 ၼႆႉ မီးငိုၼ်းၼမ်တႄႉတႄႉၶႃႈဢေႃႈ။ 878 ၶႃႈ။ ပေႃးဝႃႈပႆႇပႃးၼႆၵေႃႈ ၵႂႃႇႁႃသိုဝ်ႉၼႃႈ 878။ ပေႃးဝႃႈမၢႆၽူင်းၽႂ်ဢမ်ႇပႆႇမီး 878 ၶႃႈတေၶႂ်ႈမီးငိုၼ်းၼမ်ဢိူဝ်ႈ ၵူၺ်းၵႃႈ ၶႃႈ မၼ်းပႆႇမီးၼမ်ၼႆ ငိုၼ်းၼႆႉၼႆ မၼ်းပွင်ႇဝႃႈ ႁႅင်းထၢတ်ႈတူဝ်ၼပ်ႉၼၼ်ႉ ပႆႇပေႃး ၼႃႈ၊ ႁႅင်းထၢတ်ႈတူဝ်ၼပ်ႉ ပႆႇပေႃး။ ပေႃးႁဝ်းၶႂ်ႈမီးငိုၼ်းၼမ် ႁဝ်းၵေႃႈလူဝ်ႇၸႂ်ႉ ႁႅင်းထၢတ်ႈတူဝ်ယႂ်ႇယႂ်ႇ။ မၼ်းမိူၼ်ၵူၼ်းသိုဝ်ႉၵႃး သိုဝ်ႉလူတ်ႉၵဵင် လႄႈတင်းသိုဝ်ႉလူတ်ႉၵပႃႉ။ ပေႃးသိုဝ်ႉလူတ်ႉၵပႃႉၵေႃႈ တၢင်ႇတုမ်မႆႉ တၢင်ႇၶူဝ်းလႆႈ။ ပေႃးသိုဝ်ႉလူတ်ႉၵဵင်ၵေႃႈ ၶီႇလဵၼ်ႈလဵၼ်ႈၵူၺ်း ႁႅင်းမၼ်းလဵၵ်ႉ။ ပေႃးသိုဝ်ႉၵႃးလူင်ၵေႃႈ တၢင်ႇၼၵ်းလႆႈ၊ ပေႃးသိုဝ်ႉၵႃးဢွၼ်ႇၵေႃႈ ၶီႇလဵၼ်ႈလၢႆလၢႆ။ မၢႆၽူင်းၵေႃႈ မိူၼ်ၵၼ်ၼႃႇ၊ ပေႃးသိုဝ်ႉမၢႆၽူင်းလဵၵ်ႉ 2332 ပေႃးၼႆ ၸႂ်ႉလဵၼ်ႈလဵၼ်ႈၵူၺ်း၊ မၼ်းႁႅင်းမၼ်းဢမ်ႇပေႃး၊ တႃႇတေႁႃငိုၼ်းၼႆႉ မၼ်းဢမ်ႇပေႃးၶႃႈ။ ပေႃးပဵၼ်ၵူၼ်းၸၢႆးၼႆႉ 2 ၼႆႉ တိုၼ်းဢမ်ႇလူဝ်ႇၸႂ်ႉ။ ပေႃးပဵၼ်ၵူၼ်းၸၢႆးၼႆႉ ဢမ်ႇလူဝ်ႇၸႂ်ႉ 2။ ၵွပ်ႈပိူဝ်ႈဝႃႈ တူဝ် 2 ၼႆႉ ပဵၼ်တူဝ်ၼပ်ႉမႄႈယိင်း၊ တူဝ်ၼပ်ႉဢူၼ်ႈဢွၼ်ႇ ဢွၼ်ႇဢႄ ၼႃႇ ဢမ်ႇလူဝ်ႇၸႂ်ႉ ပေႃးပဵၼ်ၵူၼ်းၸၢႆး။ ပေႃးပဵၼ်ၵူၼ်းၸၢႆးၼႆႉ လူဝ်ႇလႆႈၸႂ်ႉတူဝ်ၼပ်ႉ တူဝ်ၵႅၼ်ႇၶႅင် မီးႁႅင်း ၼႃႇ၊ တေလႆႈပဵၼ်ႁူဝ်ၼႃႈ ၼႃႈႁိူၼ်း၊ တေလႆႈပဵၼ်ၽူႈၵွၼ်းၼႃႈႁိူၼ်း၊ တေလႆႈပဵၼ် လုင်းၵၢင်ႉလုင်းႁဵင်၊ တေလႆႈပဵၼ်ၽူႈဢွၼ်ႁူဝ်ပိူၼ်ႈ၊ တေလႆႈပဵၼ်ပူဝ်ႇပဵၼ်မၢင်းပိူၼ်ႈ၊ တေလႆႈပဵၼ်ၸဝ်ႈပဵၼ်ၶုၼ်ပိူၼ်ႈ၊ တေလႆႈပဵၼ်ပေႃႈလဵင်ႉပိူၼ်ႈ၊ တေလႆႈပဵၼ်ႁူဝ်ၼႃႈပိူၼ်ႈ၊ တေလႆႈပဵၼ်ၽူႈၼမ်းပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၸၢႆးၼႆႉ 2 ၼႆႉ ဢမ်ႇလူဝ်ႇၸႂ်ႉ၊ ႁႂ်ႈၸႂ်ႉတၢင်ႇမဵဝ်းၼႃႇ။ ဢၼ်ၼႆႉ မိူဝ်ႈၼႆႉ မႃးတၢင်ႇလၢတ်ႈ ႁႂ်ႈၸႂ်ႉတူဝ်ၼပ်ႉ 878 ပွင်ႇဝႃႈ မီးငိုၼ်းၼမ်တႄႉတႄႉၶႃႈၼေႃႈ။ ၵမ်းၼႆႉ 878 ပေႃးဢမ်ႇပႆႇမီးၵေႃႈ ႁႃႁႂ်ႈလႆႈ၊ ပေႃးဝႃႈၶႂ်ႈမီးငိုၼ်းၵေႃႈ 8789၊ 8789။ မိူဝ်ႈလဵဝ်ၼႆႉ ႁႃလႆႈၶႃႈ။ ၶႂ်ႈလႆႈ 8789 ၼႆႉ ၶႂ်ႈလႆႈၵေႃႈ တိုၵ်ႉမႅၼ်ႈၽွင်းႁႃလႆႈယူႇ။ ပေႃးဝႃႈ မၢႆၽူင်းၼႆႉ တိုၵ်ႉမီးၼမ်။ ပေႃးၽႂ်ၶႂ်ႈလႆႈ ၵပ်းသိုပ်ႇမႃး ၼႃႇ။ ပေႃးဢမ်ႇမေႃႁႃၵေႃႈ ႁႃႁင်းၵူၺ်း သိုဝ်ႉႁင်းၵူၺ်း ၼႃႇ။ ပေႃးဝႃႈဢမ်ႇမေႃႁႃၼႆၵေႃႈ ၵပ်းသိုပ်ႇမႃး။ 878 ၵေႃႈ မီးၼမ်ၼႃႇ၊ 8789 ၵေႃႈ မီးၼမ်ၼႃႇ။ ဢၼ်ၼႆႉ ပဵၼ်တူဝ်ၼပ်ႉမီးငိုၼ်းၼမ် မီးငိုၼ်းၼမ်တႄႉတႄႉ။ ၵမ်းၼႆႉသမ်ႉ 87895၊ 87895။ ဢၼ်ၼႆႉၵေႃႈ တူဝ်ၼပ်ႉမီးငိုၼ်းၼမ်၊ ၵူၺ်းၵႃႈ ဢၼ်ၼႆႉတႄႉ ႁႃသိုဝ်ႉယၢပ်ႇဢႃႈ။ ပေႃးဝႃႈမီးယူႇၼႆၵေႃႈ မၼ်းၵႃႈၼႃႇယဝ်ႉ ၼႃႇ၊ ပေႃးဝႃႈမီးယူႇၼႆၵေႃႈ ၵႃႈၼႃႇယဝ်ႉ။ 87895။ ပေႃးၽႂ်မီးၵေႃႈ ယႃႇပေၶၢႆလႃႈ၊ ၸႂ်ႉ ၸႂ်ႉၵႂႃႇတိၵ်းတိၵ်းလႄႈၼႃႇ။ ၵမ်းၼႆႉသမ်ႉ 828၊ 828၊ 8289၊ 8289။ ၵမ်းၼႆႉသမ်ႉ 82895။ ဢၼ်ၼႆႉပဵၼ်ၸိူဝ်းဢၼ်မီးငိုၼ်းၼမ်။ ပေႃးၶႂ်ႈမီးငိုၼ်းၼမ်ၵေႃႈ သိုဝ်ႉၸႃႉ တူဝ်ၼပ်ႉဢၼ်မီးႁႅင်းငိုၼ်း။ ၵူၺ်းၵႃႈ လူဝ်ႇလႆႈပွင်ႇၸႂ်ဝႆႉ၊ ဢမ်ႇၸႂ်ႈဝႃႈ ၼႃႈၵၢၼ်ၵေႃႈဢမ်ႇမီး၊ ပဵၼ်လုၵ်ႈလဵင်ႉပိူၼ်ႈၵူၺ်းၼႆလႄႈ ဢမ်ႇလူဝ်ႇၸႂ်ႉၵႃႈ။ ပဵၼ်လုၵ်ႈၼွင်ႉပိူၼ်ႈၵူၺ်း၊ ပဵၼ်တပႄးပိူၼ်ႈၵူၺ်း၊ ပဵၼ်လုၵ်ႈၸၢင်ႈပိူၼ်ႈၵူၺ်းၼႆလႄႈ ဢမ်ႇလူဝ်ႇၸႂ်ႉ။ ပေႃးဝႃႈ ၵူၼ်းၵိၼ်ငိုၼ်းလိူၼ်တႄႉ မၼ်းတိုၼ်းလႆႈငိုၼ်းလိူၼ်ယူႇယဝ်ႉ၊ မၼ်းဢမ်ႇလူဝ်ႇၸႂ်ႉမၢႆၽူင်းဢၼ်မီးႁႅင်း။ ႁဵတ်းသင်လႄႈ ဢမ်ႇလူဝ်ႇၸႂ်ႉၼႆၵေႃႈ ပေႃးဝႃႈ ၸဝ်ႈၵဝ်ႇၵေႃႈ ဢမ်ႇမီးၶၢဝ်းယၢမ်း တႃႇတေႁႃငိုၼ်းဢႃႈ။ ၸဝ်ႈၵဝ်ႇ လူဝ်ႇႁဵတ်းၵၢၼ်ပၼ်ပေႃႈလဵင်ႉၵူၺ်း၊ လူဝ်ႇႁဵတ်းၵၢၼ်ပၼ်မႄႈလဵင်ႉၵူၺ်း။ ၸဝ်ႈၵဝ်ႇ ႁဵတ်းၵၢၼ်ပၼ်ပိူၼ်ႈ ႁႂ်ႈၶႅမ်ႉၶႅမ်ႉ၊ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉဢႃႈ။ ပိူၼ်ႈၵေႃႈ ၸၢႆႇငိုၼ်းပၼ်ႁဝ်း ၵူႈလိူၼ်ၵူႈလိူၼ်။ ႁဝ်းၵေႃႈ လူဝ်ႇပဵၼ်ၵူၼ်းလီ ႁဵတ်းၼႃႈတီႈ ႁႂ်ႈၶႅမ်ႉလႅပ်ႈ။ သင်ဝႃႈ ၽႂ်လႂ်ၶႂ်ႈမီးငိုၼ်းၼမ် ၶႂ်ႈမီးငိုၼ်းတႄႉတႄႉ ယႃႇမီးၼႃႈၵၢၼ်ၼႃႈငၢၼ်း ၵႃႉၶၢႆပေႃးၼႆ လူဝ်ႇသိုဝ်ႉၸိူင်ႉၼၼ်ၶႃႈ။ ၵၢၼ်ငၢၼ်းၼႆႉ လူဝ်ႇပဵၼ်ၵၢၼ်ၵႃႉၶၢႆၼႃႇ ႁႂ်ႈမီးငိုၼ်း ပဵၼ်ၵူၼ်းၵႃႉၵူၼ်းၶၢႆ။ ၵမ်းၼႆႉသမ်ႉ ပေႃးဝႃႈႁဝ်းဢမ်ႇမီးၼႃႈၵၢၼ် ႁဝ်းၵႂႃႇသိုဝ်ႉမၢႆၽူင်းႁႅင်းႁႅင်းမႃးၼႆႉ မၼ်းၵေႃႈၵႃႈၼေႃႈ၊ မၼ်းၵိုင်ႇတၢင်းလူင်းတိုၼ်းမၼ်း။ ပေႃးႁဝ်းပဵၼ်ၵူၼ်းၵႃႉၵူၼ်းၶၢႆ ၶၢႆၶွင်ၼႂ်းၽူင်းၵေႃႈလႆႈ၊ ၶၢႆၶွင်ၼႂ်းသႅင်ႇၼႂ်းလၢၼ်ႉၵေႃႈလႆႈ၊ ၶၢႆတၢင်းၵိၼ်တၢင်းယမ်ႉၵေႃႈလႆႈ၊ ၶၢႆၶူဝ်းတႆးၵေႃႈလႆႈ။ ပေႃးႁဝ်းပဵၼ်ၵူၼ်းၵႃႉၵူၼ်းၶၢႆ ပေႃးၼႆ ငိုၼ်းၼႆႉတေလႆႈၵူႈဝၼ်း။ ၶၢႆႁိူၼ်း ၶၢႆတီႈလိၼ် ၶၢႆၶိူင်ႈၵေႃႇသၢင်ႈ ၶိူင်ႈလဵၵ်း ပိူၼ်ႈၼၼ်ႉ ပိူၼ်ႈႁဵတ်းႁိူၼ်းၸိူဝ်းၼၼ်ႉ၊ ၶၢႆၽိရတ်ႉမေႇ ၶၢႆၵူႈၸိူဝ်ႉၸိူဝ်ႉ ဢၼ်ပိူၼ်ႈႁဵတ်းႁိူၼ်းႁဵတ်းယေး ၸိူဝ်းၼႆႉ။ ဢၼ်ၼၼ်ႉၼႆႉ လူဝ်ႇၼပ်ႉဢၼ်ယႂ်ႇယႂ်ႇမၼ်း။ တူဝ်ၼပ်ႉၼႆႉ ၼိုင်ႈယႂ်ႇၼိုင်ႈလီ ၼိုင်ႈယႂ်ႇၼိုင်ႈလီ ၼိုင်ႈယႂ်ႇၼိုင်ႈမီးႁႅင်း။ ပေႃးဝႃႈ သူၸဝ်ႈၸႂ်ႉတူၺ်းၼႆႉ သူၸဝ်ႈတေႁၼ်ဢၵျူဝ်းၵူႈၵေႃႉ။ ဢၼ်ၼႆႉ ပေႃႈသြႃႇၵေႃႈ ယၢမ်ႈၸႂ်ႉမႃးယဝ်ႉ။ မိူဝ်ႈၵူႈပွၵ်ႈ ၸႂ်ႉ 553 ၼႃႇ၊ မိူဝ်ႈၵူႈပွၵ်ႈၼႆႉ 089 553 0906။ မိူဝ်ႈၼၼ်ႉၼႆႉ ၸႂ်ႉမႃးပဵၼ် 10 ပီ ၵေႃႈ ၶၢဝ်းတၢင်း 10 ပီၵေႃႈ ပေႃးမႃးဝူၼ်ႉတူၺ်း လွင်ႈၵၢၼ်ငိုၼ်းၼႃႇ မၼ်းၵေႃႈမီးၼမ်ၶႃႈ မီးၼမ်။ ၵူၺ်းၵႃႈ ပေႃးႁဝ်းဢဝ်ၵႂႃႇပႅတ်ႈယဝ်ႉ ႁဝ်းမႃးၸႂ်ႉ 7 8 9 ပေႃးၼႆ မၼ်းၼမ်ၶိုၼ်ႈမႃး ပဵၼ်သိပ်းသိပ်းပုၼ်ႈၶႃႈ။ ၼမ်ၶိုၼ်ႈမႃးပဵၼ်သိပ်းသိပ်းပုၼ်ႈဢႃႉ ငိုၼ်းၼႆႉ မၼ်းလႆႈၼမ် မၼ်းမႃးၼမ် မႃးၵေႃႈမႃးၵမ်းၼမ် မႃးၵေႃႈမႃးၼမ်။ ၼႆႉပဵၼ်ႁႅင်းထၢတ်ႈတူဝ်ၼပ်ႉ။ သင်ဝႃႈ ပေႃႈမႄႈပီႈၼွင်ႉၶဝ် လႆႈထွမ်ႇလႆႈယိၼ်းၵေႃႈ ပေႃးၵေႃႉလႂ် ၼႃႈၵၢၼ်ပဵၼ်ၵူၼ်းၵႃႉ ပဵၼ်ၵူၼ်းႁႃငိုၼ်း ပဵၼ်ၵူၼ်းဢလၢင်းယႂ်ႇ ၵႃႉၶၢႆယႂ်ႇ ပိူၼ်ႈၼႆႉတႄႉ လူဝ်ႇလႆႈၸႂ်ႉတူဝ်ၼပ်ႉဢၼ်ယႂ်ႇယႂ်ႇၶႃႈ။ မိူၼ်ၼင်ႇတီႈသြႃႇမိူင်းလီလၢတ်ႈၼႆႉ 878 8789၊ 828 8289၊ 87895 82895 မိူၼ်ၵၼ်ၶႃႈ။ ပေႃးဝႃႈ 7887 ၼႆႉ ပဵၼ်တႃႇၵူၼ်းၸၢႆးၶဝ်ဝႃႈ ၵူၼ်းၸၢႆး၊ ပေႃး 2882 ၼႆႉ ပဵၼ်တႃႇၵူၼ်းယိင်း၊ ၵေႃႈတူဝ်သွင်ၼႆႉ ပဵၼ်ၵူၼ်းယိင်း။ ၵူၼ်းယိင်းၵေႃႈ ပေႃးၸႂ်ႉ 2882 ၼႆႉ ပဵၼ်ၵူၼ်းယိင်းၵျႃႉ ႁႃငိုၼ်းၵျႃႉ ၵၢၼ်ဝၢင်းၽႅၼ်ၵေႃႈမေႃ။ ၼၢင်းယိင်းတီႈယိပ်းငိုၼ်းပဵၼ်ပၢၵ်ႇလၢၼ်ႉ မေႃဢွၼ်ႁူဝ် မေႃႁဵတ်းမေႃသၢင်ႈ မေႃဢုပ်ႉပိူင်ႇၽွင်းငမ်း မေႃၶိုင်မေႃပွင်။ ပေႃးဝႃႈ 289 ပိူၼ်ႈၼႆႉ ပဵၼ်တႃႇၼၢင်းယိင်း၊ 8289 ၼႆႉၵေႃႈ ၼၢင်းယိင်းတီႈမီးဢမ်းၼၢတ်ႈ မီးပႃႇရမီႇတဵမ်ထူၼ်ႈ မီးဢမ်းၼၢတ်ႈတဵမ်ထူၼ်ႈ။ 82895 ၼႆႉၵေႃႈ ပဵၼ်မႄႈလဵင်ႉလူင်ပိူၼ်ႈ ပဵၼ်ႁူဝ်ၼႃႈလူင်ပိူၼ်ႈ ၼႂ်းၵူၼ်းယိင်း။ ၵမ်းၼႆႉ ပေႃးပဵၼ်ၵူၼ်းၸၢႆးၼႆသမ်ႉ 878 ၼေႃႈ၊ 878 ပဵၼ်ၵူၼ်းဢၵျၢမ်ႇယႂ်ႇ ႁႃငိုၼ်းႁႃၼမ် ၶပ်းၶိုင် ၶိုင်ပွင် တွၼ်ႈတႃႇမီးငိုၼ်းၼမ် 878။ ပေႃးဝႃႈ 8789 ပေႃးၼႆၵေႃႈ ၵူၼ်းၸၢႆး မီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်း။ 87895 ၵူၼ်းၸၢႆးၵေႃႉၼႆႉ မီးဢမ်းၼၢတ်ႈ မီးပႃႇရမီႇ မီးၽုင်းတၼ်းၶူဝ်း မီးၸႂ်တြႃးၽဵင်ႇပဵင်း မီးၸႂ်ၽႃႇၵၢင်ဝၢင်းၶိုင်ႈ မီးၸႂ်မဵတ်ႉတႃႇ ထမ်းတြႃးယူႇၼႂ်းၸႂ် မီးၸႂ်ၽႃႇၵၢင်ဝၢင်းၶိုင်ႈ မီးၸႂ်တြႃးၽဵင်ႇပဵင်း။ ပေႃးဝႃႈမၼ်းမီး 87895 တူဝ်ႁႃႈၼၼ်ႉ မၼ်းပွင်ႇဝႃႈ သတိ၊ တူဝ်ႁႃႈၼႆႉ ပွင်ႇဝႃႈ သတိ၊ တူဝ်ႁႃႈၼႆႉ ပွင်ႇဝႃႈ သတိပၺ်ႇၺႃႇ၊ သတိပၺ်ႇၺႃႇ။ ၵူၼ်းၵေႃႉလႂ် ၸဝ်ႈလႂ်ၵေႃႈ ပေႃးဝႃႈမီးသတိပၺ်ႇၺႃႇ ဝႃႈၼႆ ႁဵတ်းသင်ၵေႃႈ ၶႅမ်ႉလႅပ်ႈ တႅတ်ႈၼႅတ်ႈတႅတ်ႈတေႃး လူၺ်ႈသတိပၺ်ႇၺႃႇၶဝ်။ ၵူၼ်းႁဵတ်းၵၢၼ်သင်ၵေႃႈယဝ်ႉ ပေႃးမီးသတိ မီးသမႃႇထိ မီးသတိ မီးပၺ်ႇၺႃႇ ပိူၼ်ႈႁွင်ႉဝႃႈ သီႇလ သမႃႇထိ သတိ ပၺ်ႇၺႃႇ။ ၵူၺ်းၵႃႈ ႁဝ်းဢဝ်ၶေႃႈလဵဝ်ၵေႃႈဝႃႈ သတိပၺ်ႇၺႃႇ ၼႆၵေႃႈ ၶႅမ်ႉလႅပ်ႈဢႃႉ။ ပေႃးဝႃႈ သီႇလ သမႃႇထိ သတိ ပၺ်ႇၺႃႇ ပေႃးၼႆ မၼ်းလွပ်ႈၶွပ်ႇ ၵူႈပိူင်ပိူင် ၵူႈပၢႆးပၢႆး။ ပေႃးဝႃႈ သတိပၺ်ႇၺႃႇ ပေႃးၼႆ ပဵၼ်ၵူၼ်းတီႈမီးသတိ ပဵၼ်ၵူၼ်းတီႈမီးပၺ်ႇၺႃႇ။ ၵွပ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉ ပိူၼ်ႈၵျိူၵ်ႈၼႃႇ 7895 ၼႆႉၼႃႇ၊ 87895 ၼႆႉ ၵူၼ်းၵျိူၵ်ႈၼမ်ၼႃႇ။ လႄႈၵေႃႈ ၵူၼ်းၵေႃႈ ၽႂ်လႂ်ၵေႃႈၶႂ်ႈလႆႈ ၽႂ်လႂ်ၵေႃႈႁႃသိုဝ်ႉ ၽႂ်လႂ်ၵေႃႈၶႂ်ႈပဵၼ်ၸဝ်ႈၶွင်မၼ်း။ မီးၵႃႈၵူၼ်းႁႃ မီးၵႃႈၵူၼ်းၶႂ်ႈလႆႈ ၽႂ်ၽႂ်ၵေႃႈၶႂ်ႈပဵၼ်ၸဝ်ႈၶွင်။ မၼ်းမိူၼ်ၸိူင်ႉလူတ်ႉ ၾူဝ်းဝီးလ်ဢႃႉ ပေႃးမီးလူတ်ႉၵျႃႉၵျႃႉၼႆ ၶၢဝ်းႁိုဝ်ႉၶၢဝ်းၽူၼ် ၶိုၼ်ႈလွႆၵေႃႈလႆႈ တၢင်းပိူဝ်ႉတၢင်းဢုင်ၵေႃႈလႆႈ ၵွပ်ႈပိူဝ်ႈလူတ်ႉၶဝ်ႁႅင်း လမ်းၵေႃႈလမ်းယႂ်ႇ ႁႅင်းၵေႃႈႁႅင်း ၼႃႇ။ မိူဝ်ႈၵႆႈသမ်ႉ ၶႃႈႁဝ်းလႆႈလၢတ်ႈဝႃႈ ၵူၼ်းမၢင်ၵေႃႉၼႆႉ ၵျိူၵ်ႈထူဝ်းထီႇ ၼႃႇ ၵျိူၵ်ႈထူဝ်းထီႇ။ မၢႆၽူင်းတွၼ်ႈတႃႇၵႃႉၶၢႆ မၢႆၽူင်းတွၼ်ႈတႃႇႁႃငိုၼ်းၼႆႉ မိူဝ်ႈၵႆႈလၢတ်ႈယဝ်ႉၵႂႃႇယဝ်ႉ လၢတ်ႈယဝ်ႉၵႂႃႇယဝ်ႉ။ ၵမ်းၼႆႉထႅင်ႈ ပုၼ်ႈတႃႇၵူၼ်းတီႈ ဢမ်ႇႁဵတ်းၵၢၼ် ထူတ်းထီႇၵိၼ်ယၢင်ႇလဵဝ်ဢႃႉ။ ၵူၺ်းၵႃႈ တႃႇတေၸႂ်ႉႁႂ်ႈမီးဢၵျူဝ်းၼႆႉ လူဝ်ႇလႆႈပႂ်ႉ 6 လိူၼ် တီႈၵေႇသုတ်း 6 လိူၼ် လူဝ်ႇလႆႈဝႆႈၽြႃး ၼမ်ၼမ် ၵႆႉဝႆႈၽြႃး ၵႆႉလွင်းသွမ်း ၵႆႉၼင်ႈသမႃႇထိ ၵႆႉလူႇၵႆႉတၢၼ်း မၼ်းၸင်ႇၵႆႉမီးႁႅင်း။ တီႈၵေႇသုတ်း တေလႆႈပႂ်ႉ 6 လိူၼ်။ မၢင်ၵေႃႉၵေႃႈ ၵွပ်ႈပိူဝ်ႈဢမ်ႇတၼ်းဝႆႈၽြႃးၼႃႇ ၵၢၼ်ၼမ် ၵၢၼ်သုၵ်ႉ ဢမ်ႇမီးၶၢဝ်းယၢမ်း။ ပေႃးဢမ်ႇဝႆႈၽြႃးတႄႉ တေၸႂ်ႉၶၢဝ်းယၢမ်း 1 ပီ ၸင်ႇၵႆႉႁၼ်ဢၵျူဝ်းၶႃႈ။ မၢႆၽူင်းဢၼ်တီႈသြႃႇတေလၢတ်ႈၼႆႉသမ်ႉ တီႈပူႇသြႃႇတေလၢတ်ႈၼႆႉသမ်ႉ ၸႂ်ႉပုၼ်ႈတႃႇ ထူတ်းထီႇၵိၼ်ယၢင်ႇလဵဝ်ၵႃႈ ဢမ်ႇလူဝ်ႇႁဵတ်းၵၢၼ်သင်ၼႃႇၵႃႈ။ ႁဵတ်းသင်လႄႈ ဢမ်ႇလူဝ်ႇႁဵတ်းၵၢၼ်သင်ၼႆ မၼ်းပဵၼ်သဵၼ်ႈတၢင်းၽႂ်သဵၼ်ႈတၢင်းမၼ်းဢႃႉ။ မၢႆၽူင်းၼႆႉ ပေႃးၶႂ်ႈမီးမဵတ်ႉတႃႇ လူဝ်ႇလႆႈၸႂ်ႉ 6324 ၼႃႇ ပေႃးၶႂ်ႈမီးမဵတ်ႉတႃႇ။ မၢႆၽူင်းၼႆႉ ပေႃးၶႂ်ႈပိူၼ်ႈႁၵ်ႉႁဝ်း 635 ၼႃႇ 635။ တူဝ်ၽူႈႁႅင်ႈ မီးဢၼ်ႁႅင်ႈၼႃႇ။ มีแบบไม่แห้งไหมคะ မႆႉႁႅင်ႈ မီးတၢင်းၼူၼ်ႉၼႃႇ ပႆတၢင်းပုၼ်ႉလႄႈ။ มันหมดแล้ว မူတ်းယဝ်ႉၵေႃႈ လေႃႉ ขายสองร้านใช่ไหมคะ မီးတီႈသီႇလၢၼ်ႉၼႃႇ ပႆတၢင်းသီႇလၢၼ်ႉၼႃႇ။ เหรอคะ เห็นอยู่สองร้าน ขอบคุณค่ะ ပေႃးဝႃႈ ၸႂ်ႉမၢႆၽူင်းၼႆႉ လုၵ်ႈလၢတ်ႈတေႃႇလုၵ်ႈၶႃႉလႄႈ လုၵ်ႈလၢတ်ႈတေႃႇလုၵ်ႈၶႃႉ လၢတ်ႈတေႃႇလုၵ်ႈၶႃႉ ပႆဢႃႉ။ ပေႃးဝႃႈမၢႆၽူင်းၼႆႉ မၼ်းတေၵႂႃႇၽၢႆႇလႂ်ၽၢႆႇၼၼ်ႉၵူၺ်း။ မၢႆၽူင်း 6324 ၼႆႉ မၼ်းပဵၼ်ၽၢႆႇမဵတ်ႉတႃႇၶဝ်။ 6324 ၼႆႉ ၽၢႆႇၵႃႉၶၢႆၼႃႇ ၽၢႆႇၵႃႉၶၢႆ။ ပေႃးႁဝ်းၶႂ်ႈႁႂ်ႈပိူၼ်ႈၸွႆႈႁဝ်း သမ်ႉလူဝ်ႇပဵၼ် 635 ႁႂ်ႈၼႆၼႆႉ။ ပေႃးၶႂ်ႈႁႂ်ႈမေႃလၢတ်ႈမေႃၸႃ သမ်ႉလူဝ်ႇၸႂ်ႉ 424 ႁႂ်ႈၼႆ။ ပေႃးၶႂ်ႈႁႂ်ႈမီးပိင်ႇၺႃႇ သမ်ႉလူဝ်ႇၸႂ်ႉ 1554 145 415 ႁႂ်ႈၼႆ။ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉ။ ၵမ်းပေႃးသူၸဝ်ႈထွမ်ႇ ပေႃးဢမ်ႇပွင်ႇၸႂ် ၸမ်တေဝႃႈ ႁဵတ်းသင်သူၸဝ်ႈႁူႉ သူၸဝ်ႈသမ်ႉဢမ်ႇသိုဝ်ႉၸႂ်ႉလႃႇၼႆ ႁဝ်းၶႃႈဢမ်ႇၸႂ်ႈၵူၼ်းထူတ်းထီႇၶႃႈလူး။ ႁဝ်းၶႃႈပဵၼ်သြႃႇ ႁဝ်းၶႃႈလူဝ်ႇဝႆႈၽြႃး လူဝ်ႇႁဵတ်းတဵၼ်းႁဵတ်းဢၢင်း လူဝ်ႇတဵၵ်းပေႇတၢင်ႇ ႁဝ်းၶႃႈလူဝ်ႇလၢတ်ႈတေႃႇၵူၼ်းတင်းၼမ်။ ပေႃးဝႃႈၸႂ်ႉတူဝ်ၼပ်ႉထူတ်းထီႇၼႆႉ မၼ်းမႅၼ်ႈၼႃႈၵၢၼ်ၸိူင်ႉၼႆၶႃႈ။ တူဝ်ၼပ်ႉဢၼ်ထူတ်းထီႇၼႆႉ မၼ်းပဵၼ်ၵူၼ်းတီႈဢမ်ႇၶဝ်ႈဢမ်ႇဢွၵ်ႇၽႂ် ယူႇၵေႃႉလဵဝ်ၼၼ်ႉၶႃႈ။ ယူႇၵေႃႉလဵဝ်ႁေ ဢမ်ႇလၢတ်ႈတေႃႇ ဢမ်ႇၵပ်းသိုပ်ႇၽႂ် ဢမ်ႇလူဝ်ႇၵပ်းသိုပ်ႇၽႂ် ဢမ်ႇလူဝ်ႇၵပ်းသိုပ်ႇတၢင်းလႂ် ယူႇၵေႃႉလဵဝ် ႁဵတ်းၵၢၼ် ယူႇၼိမ်ၼိမ် ယူႇယဵၼ်ယဵၼ် ယူႇၼႂ်းသမႃႇထိ ယဝ်ႉၵေႃႈ ဢမ်ႇၵႃႉဢမ်ႇၶၢႆ သြႃႇၵေႃႈဢမ်ႇၸႂ်ႈ ၵူၼ်းၵႃႉၵေႃႈဢမ်ႇၸႂ်ႈ ၸိူင်ႉၼၼ်ၼေႃႈ။ ပေႃးမၢႆၽူင်းထူတ်းထီႇၼႆႉ မၢႆၽူင်းထူတ်းထီႇၼႆႉ မၼ်းပဵၼ်လွင်ႈထူတ်းထီႇမဵဝ်းလဵဝ်ၵၼ်ၼႃႇ။ မၼ်းၵႂႃႇသဵၼ်ႈတၢင်းၽႂ်သဵၼ်ႈတၢင်းမၼ်းၼႆႉ သဵၼ်ႈတၢင်းၽႂ်သဵၼ်ႈတၢင်းမၼ်း။ ပေႃးဢဝ်မႃး ပေႃးၸႂ်ႉမၢႆၽူင်းထူတ်းထီႇမႃးႁဵတ်းၵူၼ်းၵႃႉၵေႃႈဢမ်ႇလႆႈ။ ပေႃးပဵၼ်ၵူၼ်းၵႃႉ သမ်ႉၸႂ်ႉမၢႆၽူင်းထူတ်းထီႇၵေႃႈဢမ်ႇလႅပ်ႈ မၼ်းဢမ်ႇလႅပ်ႈ မၼ်းဢမ်ႇၸႂ်ႈထၢတ်ႈ မၼ်းဢမ်ႇၸႂ်ႈမဵဝ်းလဵဝ်ၵၼ်။ မိူၼ်ၸိူင်ႉဝႃႈ ဢၼ်ထၢတ်ႈၶူမ် ထၢတ်ႈ ထၢတ်ႈၸဵမ်း ထၢတ်ႈသူမ်ႈ ထၢတ်ႈဝၢၼ်။ ပေႃးၵူၼ်းၵႃႉၼႆႉ လူဝ်ႇပဵၼ်ၵူၼ်းပၢၵ်ႇဝၢၼ် မေႃလၢတ်ႈမေႃၸႃ မီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ တင်ႈၵႆပဵၼ်ၵူၼ်းၵႃႉ။ မေႃႁႂ်ႈပိူၼ်ႈဢဵတ်းလူ လၢတ်ႈႁႂ်ႈပိူၼ်ႈၶဝ်ႈၸႂ် မေႃၵပ်းသိုပ်ႇပိူၼ်ႈ မေႃဝႆႉၼႃႈဝႆႉတႃ မေႃဢုပ်ႇမေႃလၢတ်ႈ ၼၼ်ႉတင်ႈၵႆပဵၼ်ၵူၼ်းၵႃႉ။ ယဝ်ႉ မၢႆၽူင်းထူဝ်းထီႇၼႆႉ မၼ်းလူဝ်ႇလၢတ်ႈတေႃႇၽႂ်ၶႃႈ။ မၢႆၽူင်းထူဝ်းထီႇၼႆႉ မၼ်းလူဝ်ႇလၢတ်ႈတေႃႇၽႂ်။ ယူႇသတိသမႃႇထိ ယူႇႁင်းၵူၺ်း၊ ၶိင်ႇဝႆႈၽြႃးၵေႃႈဝႆႈႁေ ၶိင်ႇၵိၼ်ၶဝ်ႈၵေႃႈၵိၼ်ႁေ ၶိင်ႇႁဵတ်းၵၢၼ်ၵေႃႈႁဵတ်းႁေ ၶိင်ႇၼွၼ်းၵေႃႈၼွၼ်းႁေ။ မၢႆၽူင်းထူဝ်းထီႇၼႆႉ ၵႂႃႇၸိူင်ႉၼၼ်ၵူၺ်း။ မၼ်းတေ ယူႇတေမီးမၢင်ၵေႃႉဝႃႈ သူၸဝ်ႈႁူႉ သူၸဝ်ႈသမ်ႉဢမ်ႇသိုဝ်ႉၸႂ်ႉလႃႇ သူဢမ်ႇၶႂ်ႈပွၵ်ႈထီႇဢႃႈၼႆ။ မၼ်းဢမ်ႇမႅၼ်ႈၵၼ်တင်းႁဝ်းလူး။ သြႃႇၼႆႉ မၼ်းဢမ်ႇမႅၼ်ႈၶႃႈ။ သြႃႇၼႆႉ မဵဝ်းတေလႆႈပဵၼ်တီႈပိူၼ်ႈမႃးတိူင်ႇပၢင်ႇၶႃႈ လွင်ႈသြႃႇၼႆႉ ပိူၼ်ႈမႃးတိူင်ႇပၢင်ႇ ပိူၼ်ႈမီးတၢင်းမႆႈ ပိူၼ်ႈမႃးႁႃ ပိူၼ်ႈတုၵ်ႉၸႂ် ပိူၼ်ႈမႃးႁႃ ပိူၼ်ႈမီးလွင်ႈၶွင်ႈၶမ်ၸႂ် ပိူၼ်ႈမႃးႁႃ ၸူမ်လီ ႁဵတ်းတေႃႇၵေႃႈဢမ်ႇမၢၼ်ႇ ႁဵတ်းတေႃႇၵေႃႈဢမ်ႇထုၵ်ႇ ၼႃႈႁိူၼ်းသုၵ်ႉသၵ်ႉ ၼႃႈၵၢၼ်သုၵ်ႉသၵ်ႉ မီးပၼ်ႁႃ ပိူၼ်ႈမႃးႁႃသြႃႇ။ သြႃႇၼႆႉ လူဝ်ႇပဵၼ်ၵူၼ်းၸႂ်လီ ယူႇၼႂ်း မီးသိၼ်မီးထမ်း ယူႇၼႂ်းသိၼ်ၼႂ်းထမ်း ၼၼ်ႉၼႃႇ။ ၸင်ႇဝႃႈ ၵူၼ်းမၢင်ၵေႃႉတေဝႃႈ သူၸဝ်ႈသမ်ႉဢမ်ႇသိုဝ်ႉၸႂ်ႉလႃႇ သူၸဝ်ႈဢမ်ႇၶႂ်ႈပွၵ်ႈထီႇႁႃႉၼႆ ဢမ်ႇၸၢင်ႈၸႂ်ႉၵမ်းလဵဝ် ဢမ်ႇၸၢင်ႈၸႂ်ႉ မၼ်းပဵၼ်သဵၼ်ႈတၢင်းလဵဝ်ၵၼ်။ ၸူၼ်ၵေႃႈပဵၼ်ၸူၼ် ယူႇၸွမ်းၸူၼ် ၵႂႃႇၸွမ်းၸူၼ်၊ မူးသိူဝ်းၵေႃႈ ယူႇမူးၸွမ်းမူးသိူဝ်း ႁႃၵိၼ်တူဝ်ထိူၼ်ႇတူဝ်ၶိူဝ်း၊ တမ်ႇငႃႈ ႁႃၵိၼ်ပႃ ပိူၼ်ႈၵႂႃႇၸွမ်းၼမ်ႉ၊ မီးၼႅင်ႈ မီးသႆး မီးႁႄ ပိူၼ်ႈၵေႃႈႁႃၵိၼ်ၸွမ်းၼမ်ႉ။ သဵၼ်ႈတၢင်းၽႂ်သဵၼ်ႈတၢင်းမၼ်း မၼ်းဢမ်ႇၸႂ်ႈသဵၼ်ႈတၢင်းလဵဝ်ၵၼ်။ ၵွပ်ႈၸိူင်ႉၼၼ်လႄႈ တီႈၶႃႈမႃးလၢတ်ႈပၼ်သူၸဝ်ႈ ပေႃးသူၸဝ်ႈထွမ်ႇၼမ်ၼမ် သူၵေႃႈတေပွင်ႇၸႂ်ၵႂႃႇၵေႃႈ။ ပေႃးသူၸဝ်ႈထွမ်ႇၼမ်ၼမ်ၼႃႇ ထွမ်ႇလၢႆလၢႆတီႈ မၼ်းတေပွင်ႇၸႂ်။ တူဝ်ၼပ်ႉ ပေႃးၶႂ်ႈမီးမဵတ်ႉတႃႇ ၶႂ်ႈပိူၼ်ႈႁၵ်ႉႁဝ်းၼႆႉ လူဝ်ႇပဵၼ် 6324 ၼႃႇ။ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ၶႂ်ႈႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်း ႁဝ်းလူဝ်ႇၸႂ်ႉ 6324။ ၵမ်းၼႆႉ ပေႃးၶႂ်ႈမီးငိုၼ်း ႁဝ်းလူဝ်ႇၸႂ်ႉ 636 828 878 789 289 8789 8289 87895 82895 ၸိူင်ႉၼၼ်ၼႃႇ။ ပေႃးၶႂ်ႈမီးငိုၼ်း ပေႃးၶႂ်ႈမီးပိင်ႇၺႃႇသမ်ႉ လူဝ်ႇလႆႈၸႂ်ႉ 15 54 154 145။ ပေႃးၶႂ်ႈမီးပိင်ႇၺႃႇ ပေႃးၶႂ်ႈမီးတၢင်းႁူႉ ပေႃးၶႂ်ႈပဵၼ်ၵူၼ်းၵႆႉ သမ်ႉလူဝ်ႇၸႂ်ႉ 353 ၼႃႇ။ မၼ်းပဵၼ်သဵၼ်ႈတၢင်းၽႂ် သဵၼ်ႈတၢင်းမၼ်း။ မိူဝ်ႈၵႆႈလႆႈတႄႇဝႆႉႁူဝ်ၶေႃႈဢႃႉ ၶႃႈၵေႃႈလၢတ်ႈမၼ်းၼမ်ဢႃႉ ၶႃႈတေၵိုတ်းလိုဝ်ႈၵွၼ်ႇ။ ယဝ်ႉၵေႃႈ ပႂ်ႉၸိူၼ်ႉပႂ်ႉထွမ်ႇၵေႃႈတေမီးယူႇ။ ပေႃးၽႂ်ၶႂ်ႈပွၵ်ႈထီႇ ၵူၺ်းၵႃႈတေလႆႈၸႂ်ႉၶၢဝ်းယၢမ်း 1 ပီဢႃႉ 1 ပီၵႂႃႇတၢင်းၼႃႈၼႃႇ တင်ႈၵႆႁၼ်ဢၵျူဝ်းၼႃႇ။ ပေႃးလၢတ်ႈဝႃႈ 6 လိူၼ်ၼႆၵေႃႈ မၼ်း 6 လိူၼ်ၼႃႇ မၢင်ၵေႃႉၼႆႉ မၼ်းပႆႇႁၼ်ဢၵျူဝ်းၵေႃႈ 1 ပီဢႃႉ တီႈၵေႇသုတ်း။ ပိူၼ်ႈတေဝႃႈ ၼႂ်းၵျၢမ်းတႄႉ ပိူၼ်ႈဝႃႈ 6 လိူၼ် တီႈၵေႇသုတ်း 6 လိူၼ် မၢင်ၵေႃႉၵေႃႈ ပီ တေႁၼ်ဢၵျူဝ်းၶႃႈၼႃႇ။ ပေႃးသူၸဝ်ႈၸႂ်ႉ လိူၼ် 2 လိူၼ် 2-3 လိူၼ် 4-5 လိူၼ်ၼႆႉ မၼ်းပႆႇႁၼ်ဢၵျူဝ်းၼႆၵေႃႈ ယႃႇပေတၵ်ႉသဵင်ၼႃႇ၊ ယႃႇပေထႃႉ ယႃႇပေလႃႇ ယႃႇပေၼႄး ယႃႇပေပွင်ႉ၊ ယူႇၸွမ်းၵၼ် ႁဵတ်းၵၢၼ်လီၸွမ်းၵၼ် ဝႆႈၽြႃးၸွမ်းၵၼ် ၼင်ႈသမႃႇထိၸွမ်းၵၼ် ဝႆႈၽြႃးႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေ ႁဵတ်းၼႆၸွမ်းၵၼ် ၶၢဝ်းတၢင်း 6 လိူၼ်။ ပႆႇႁၼ်ဢၵျူဝ်းၼႆၵေႃႈ ယႃႇပေထွႆ ယႃႇပေယွမ်းၵၢၼ်ႉ ယႃႇပေႁူၼ်လင် ယႃႇပေယွမ်းၵၢၼ်ႉလႃးလႃး ႁဵတ်းတၢင်းလီၵႂႃႇတိၵ်းတိၵ်း ထႅင်ႈ ႁဵတ်းထႅင်ႈႁႂ်ႈတဵမ်ပီ ယဝ်ႉ ပေႃးတဵမ်ပီယဝ်ႉၼႆ ပိူဝ်ႈထူဝ်းၽႂ်ၵေႃႈယဝ်ႉ ပေႃးတဵမ်ပီယဝ်ႉၼႆ မၼ်းႁၼ်ဢၵျူဝ်းၵူႈမဵဝ်းၶႃႈ။ သဵၼ်ႈတၢင်းၽႂ် သဵၼ်ႈတၢင်းဢၼ်တေပၼ်ဢၵျူဝ်းၼၼ်ႉ မၼ်းပၼ်မႃးတိၵ်းတိၵ်းဢႃႈ ၵမ်းၼႆႉ။ ပေႃးထိုင်ၶိင်ႇ ပိူၼ်ႈဝႃႈ ထိုင်ၶိင်ႇမွၵ်ႇၵေႃႈမွၵ်ႇ ထိုင်ၶိင်ႇမၢၵ်ႇၵေႃႈမၢၵ်ႇဢႃႈ ထိုင်ၶိင်ႇမွၵ်ႇၵေႃႈမၢၵ်ႇဢႃႈ။ ပေႃးတင်ႈတႄႇပီၵႂႃႇၼႆႉ သူၸဝ်ႈႁၼ်ဢၵျူဝ်းဢႃႈ။ ၼၼ်ႉၵေႃႈ ၸႂ်ႉမၢႆၽူင်းၵေႃႈ ၸႂ်ႉႁိုင်ႁိုင်ၼႃႇ ၸႂ်ႈဝႃႈ ပႆႇထိုင်ပီလႅၵ်ႈပႅတ်ႈၼႆႉ ဢမ်ႇႁၼ်ဢၵျူဝ်းလႆႈလႃႈ ၼႃႇ။ တွင်ႈၸႂ်ႉတီႈၵႄႇသုတ်း 1 ပီ 3 ပီ 6 ပီ ၸႂ်ႉၵႂႃႇတိၵ်းတိၵ်း သူၸဝ်ႈတေလႆႈႁၼ်ဢၵျူဝ်းဢႃႈ။ ပိူၼ်ႈႁွင်ႉဝႃႈ ပိူဝ်ႇမွင်းၶူၼ်း ပိူဝ်ႇမွင်းၶူၼ်း ၼႃႇ ပဵၼ်ႁွင်ႉပိူဝ်ႇမွင်းၶူၼ်း။ ၵႂၢမ်းတႆးႁဝ်းၵေႃႈ ပိူဝ်ႇမင်ႇၵလႃႇၼႃႇ ပိူဝ်ႇမင်ႇၵလႃႇ မၢႆၽူင်းမင်ႇၵလႃႇ မၢႆၽူင်းလီၼေႃႈ။ တႅမ်ႈႁႂ်ႈၵႂႃႇသိုဝ်ႉၸႂ်ႉတူၺ်းလႄႈ ပေႃးၶႂ်ႈၸႂ်ႉတူၺ်းၵၼ်ၼႃႇ 5399 ၼႃႇ 5399 5399 ၼႃႇ။ ၵမ်းၼႆႉသမ်ႉ 6399 ၼႃႇ 6399 63995 ၼႆၵေႃႈလႆႈယူႇ။ 5399 ဢၼ်ၼႆႉတႄႉ တဵမ်ထူၼ်ႈဢႃႈ 5399 ၼႆႉၼႃႇ တူဝ်ႁၢင်ႈယူႇတၢင်းပၢႆဢႃႈၼႃႇ 5399။ ပေႃးဝႃႈၼႂ်းမၢႆၽူင်းႁဝ်းၼႆႉ ပေႃးမီးတူဝ်သုၼ် ပဵၼ်ၵူၼ်းဝူၼ်ႉၼမ်၊ ပေႃးမီးတူဝ်ၼိုင်ႈ ပဵၼ်ၽူႈၼမ်း မိူၼ်ၸိူင်ႉတႃဝၼ်းၼႃႇ ပဵၼ်ၵူၼ်းမီးသၢႆလႅင်း၊ ပေႃးမီးတူဝ်သွင် ၸႂ်ဢူၼ်ႈဢွၼ်ႇ မိူၼ်ၼင်ႇမႄႈယိင်း၊ ပေႃးမီးတူဝ်သၢမ် ပဵၼ်ၵူၼ်းႁတ်းႁၢၼ်လႅတ်းသႅဝ်း ႁႅင်းယႂ်ႇ၊ ပေႃးမီးတူဝ်သီႇ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ၊ ပေႃးမီးတူဝ်ႁႃႈ မီးသတိပၺ်ႇၺႃႇ၊ ပေႃးမီးတူဝ်ႁူၵ်း မီးငိုၼ်း၊ ပေႃးမီးတူဝ်ၸဵတ်း ပဵၼ်ၵူၼ်းၵႆႉ၊ ပေႃးမီးတူဝ်ပႅတ်ႇ ပဵၼ်သထေး၊ ပေႃးမီးတူဝ်ၵဝ်ႈ ၸဝ်ႈမျၢတ်ႈ မုင်းၶိင်း ၼႆဝႃႈ။ ဢၼ်ၼႆႉ သူၸဝ်ႈၵေႃႈ တွင်းဝႆႉ ႁင်းၽႂ်မၼ်းၼေႃႈ၊ ႁႂ်ႈလႆႈႁူႉတီႈပွင်ႇဝႆႉ။ ၵွပ်ႈပိူဝ်ႈဝႃႈ ၵႃႈပၢၼ်တေႃႈလဵဝ်ၼႆႉ မီးၽူင်းၵူႈၵေႃႉ၊ ၸႂ်ႉၽူင်းၵူႈၵေႃႉ။ မိူဝ်ႈၵွၼ်ႇၼႆႉ ပိူၼ်ႈဝႃႈ တွတ်ႈတိင်ႇသ 32 ၼႆဝႃႈ၊ ဢင်ႇၵႃႇလၵ်ႉၶၼႃႇၵူၼ်းၼႆႉ မီး 32 ၼႆဝႃႈ။ မိူဝ်ႈလဵဝ်ၼႆႉ ပဵၼ် 33 ဢႃႈ။ ၽူင်းၼႆႉ ၵႂႃႇတၢင်းလႂ် ၸပ်းတူဝ်ဝႆႉတႃႇသေႇ တူဝ်မႃးထႅင်ႈဢၼ် ပဵၼ် 33 ဢႃႈ။ တွတ်ႈတိင်ႇသ 33 ဢႃႈ။ ဢင်ႇၵႃႇလၵ်ႉၶၼႃႇ ၵိုၵ်းၵူၼ်း။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဝႃႈ တွတ်ႈတိင်ႇသ 32 ဢႃႈ၊ မီး 32 ဢႃႈ။ ၶူၼ်ႁူဝ် မၢၵ်ႇတႃ လုပ်ႇ လိူတ်ႈ တပ်း ႁူဝ်ၸႂ် ဢဵၼ် ၼႆႉ ပိူၼ်ႈႁွင်ႉ ၼပ်ႉၵၼ်တင်းမူတ်း မီး 32။ ၵမ်းၼႆႉ မိူဝ်ႈၼႆႉသမ်ႉ ပိူၼ်ႈဝႃႈ မီး 33။ ဢီႈသင်တူဝ်မႃးထႅင်ႈဢၼ် ပဵၼ်ၽူင်းၼႆၶႃႈ။ ၽူင်းၼႆႉ ၵႂႃႇလႂ်ၵေႃႈ ၸပ်းတူဝ်ႁဝ်းတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ် မၼ်းလမ်ႇလွင်ႈ ပုၼ်ႈတႃႇၽဝၵူၼ်းႁဝ်း လႄႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈၸႂ်ႉမၢႆၽူင်းဢၼ်မီးၽွၼ်းလီ။ ပေႃးဝႃႈၶႂ်ႈမီးငိုၼ်းၼႆၵေႃႈ ႁႂ်ႈလိူၵ်ႈၸႂ်ႉမၢႆၽူင်းမီးငိုၼ်း။ ပေႃးၶႂ်ႈမီးမဵတ်ႉတႃႇၼႆၵေႃႈ ၸႂ်ႉမၢႆၽူင်းမီးမဵတ်ႉတႃႇ။ ပေႃးၶႂ်ႈမီးပၺ်ႇၺႃႇၼႆၵေႃႈ ၸႂ်ႉမၢႆၽူင်းမီးပၺ်ႇၺႃႇ။ လုင်းသြႃႇမိူင်းလီၵေႃႈ လၢတ်ႈၼႄတီႈပွင်ႇသူၸဝ်ႈယဝ်ႉ၊ သူၸဝ်ႈၵႂႃႇလိူၵ်ႈဢဝ်ၼႃႇ။ ပေႃးမီးသုၼ်သွင်တူဝ် ၸိူင်ႉၼႆ ပေႃးသုၼ်ၼမ်ၼႆၶႃႈ၊ ပေႃးသုၼ်ၼမ်ၼႆ ပဵၼ်ယေႃးၵႃႇ၊ ပေႃးသုၼ်ၼမ်ၼႆ ပဵၼ်ယေႃးၵႃႇ။ ပေႃးမီးၼိုင်ႈ ပဵၼ်တႃဝၼ်း သၢႆလႅင်း၊ ပေႃးမီးသွင် ဢူၼ်ႈဢွၼ်ႇ ဢွၼ်ႇဢႄး မိူၼ်ၼင်ႇမႄႈယိင်း၊ ပေႃးမီးသၢမ် ၵႅၼ်ႇၶႅင် ႁတ်းႁၢၼ်လႅတ်းသႅဝ်း၊ ပေႃးမီးသီႇ မေႃလၢတ်ႈမေႃၸႃ၊ ပေႃးမီးႁႃႈ မီးသတိပၺ်ႇၺႃႇ၊ ပေႃးမီးႁူၵ်း မီးငိုၼ်း၊ ပေႃးမီးၸဵတ်း ပဵၼ်ၵူၼ်းၵႆႉ၊ ပေႃးမီးပႅတ်ႇ ပဵၼ်သထေး၊ ပေႃးမီးၵဝ်ႈ ၸဝ်ႈမျၢတ်ႈမုင်းၶိင်း။ မီးၵႃႈၼႆႉၼႃႇ။ ၵွႆႈဢုပ်ႇၵၼ်ထႅင်ႈ မိူဝ်ႈၽုၵ်ႈၼႃႇ။ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇပီႈၼွင်ႉၶဝ် ၵူႈၸဝ်ႈ ၵူႈၸဝ်ႈ ၵူႈၵေႃႉၶႃႈ။ ယွၼ်းသူးႁႂ်ႈ ၽူႈထွမ်ႇပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ ပေႃးသူၸဝ်ႈၶႂ်ႈလႆႈ မၢႆၽူင်းမွင်းၶူၼ်းၼႆႉ ၵပ်းသိုပ်ႇမႃးၼႃႇ။ ၶႃႈၶၢႆမၢႆၽူင်းဢၼ်လီ ၶၢႆမၢႆၽူင်း ပိူၼ်ႈႁွင်ႉဝႃႈ ပိူဝ်းမွင်းၶူၼ်းၼႃႇ။ ယဝ်ႉၵေႃႈ ၶႃႈၶၢႆပပ်ႉလိၵ်ႈတႆး ပပ်ႉလိၵ်ႈတႆး လိၵ်ႈပႅတ်ႇဢၵၢတ်ႈသၢမ်ၵွင် လိၵ်ႈသူးတွင်းပေႉၼႃႇ ပပ်ႉလိၵ်ႈ လၢႆလၢႆမဵဝ်းၼႃႇ။ ယဝ်ႉၵေႃႈ မၢႆၽူင်းမွင်းၶူၼ်းၵေႃႈၶၢႆ ၼၼ်ႉ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႇ။ ၶႂ်ႈလႆႈၸိူင်ႉႁိုဝ်ၵေႃႈ ၵပ်းသိုပ်ႇမႃးၼႃႇ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ႁႃလႆႈၵၢင်ၵူၺ်းၵေႃႈႁႃ ပေႃးႁႃဢမ်ႇလႆႈၵေႃႈ ၵပ်းသိုပ်ႇမႃးတီႈၼႆႈ တေလႆႈႁႃပၼ် မၢႆၽူင်းမွင်းၶူၼ်း ဢၼ်လီလီမၼ်း ႁႂ်ႈသူၸဝ်ႈလႆႈလီမိူၼ်ဢူၵ်းမိူၼ်ၸႂ် ပဵင်းဢူၵ်းပဵင်းၸႂ် လူဝ်ႇယႃႇသၼ်ႇတ ပေႉဝႃႉပေႉၸုင်ႇ သေၵမ်းၶႃႈ။ မႂ်ႇသုင်ၶႃႈ။